သေလႄႈ မၼ်းပဵၼ်လုၵ်ႈၽၢၼ်မႄႈၵေႃႈ ဢမ်ႇႁတ်းႁႅမ်မၼ်းၼႃႇ၊ မႃးႁႅမ်လုၵ်ႈၵေႃႈ ၼမ်ႉတႃတူၵ်းၼႆၵေႃႈ ဝိၸဵပ်းၸႂ်။ ၽၢႆႇၼႃႈမႄႈပိူၼ်ႈတႄႉၵေႃႈ ၶိင်းၼႆႉ သမ်ႉၶႂ်ႈလႆႈဢမၢတ်ႈၼႃႇ။ မႄႈသေႃးပႃႇၵၶဝ်ၵေႃႈ ထႃႈလုၵ်ႈမၼ်း ဢၢႆႈၸၢႆး မႂ်းပဵၼ်ၵေႃႉပီႈ မႂ်းၵေႃႈႁႅမ်ဢၢႆႈၼွင်ႉႁႄႉဢၼ် ၵမ်းမႄႈႁဝ်းၶွၼ်ႉဝႆႉ ႁၢမ်ႈပၼ်မႂ်းဢေႃႈ။ ၶိင်းၼၼ်ႉ သမ်ႉၶႂ်ႈလႆႈဢမၢတ်ႈ ပဵၼ်သင်သူ လုၵ်ႈဢွၼ်ႇလူင်ဢႃႈ ၶႂ်ႈၽိတ်းၵၼ်ၵေႃႈၵမ်း ၶႂ်ႈလီၵၼ်ၵေႃႈၵမ်းၵူၺ်း ၼႆဝႃႈ ၼႂ်းၵႂၢမ်းမၼ်းတႄႉ။ လုၵ်ႈဢွၼ်ႇၼႆႉတႄႉ ၸႂ်တႄႉ ပေႃးၶႂ်ႈၽိတ်းၵၼ်ၵေႃႈၵမ်းၵူၺ်း ၶႂ်ႈလီၵၼ်ၵေႃႈ ငၢႆႈငၢႆႈၵူၺ်းဢေႃႈ။ ၸွင်ႇပဵၼ်ၼၼ်ၼႃႇ။ လုၵ်ႈဢွၼ်ႇၼႆႉ ၶႂ်ႈၽိတ်းၵၼ်ၵေႃႈၵမ်း ၶႂ်ႈလီၵၼ်ၵေႃႈၵမ်း၊ ၵူၼ်းလူင်သမ်ႉလႆႈ ၶႂ်ႈၽိတ်းၵၼ်ၵေႃႈၵမ်း ၶႂ်ႈလီၵၼ်ၵေႃႈၵမ်း ၸွင်ႇသမ်ႉပဵၼ် ႁဵတ်းသင်ပဵၼ်လႃႇ။ ၵူၼ်းလူင်ၼႆႉၼႃႇ ပေႃးၽိတ်းၵၼ်ၼႆ ၶႂ်ႈၶိုၼ်းလီၵၼ်ၼႆ မၼ်းယၢပ်ႇယၢပ်ႇ ၵွပ်ႈသင်ၼႆ မႃးဝူၼ်ႉတူၺ်း ၵွပ်ႈမႃႇၼ ဝႃႈၼႆ။ ၵွပ်ႈသင်ၼေႃႈ။ ၵွပ်ႈမႃႇၼ မႃးၶမ်ဝႆႉၼႂ်းၸႂ် မႃႇၼမၢင်မၢင် မႃးၶႅၼ်ႈဝႆႉၼႂ်းၵၢင်ၵူၼ်းလူင်ႁေ ဢမ်ႇၶႂ်ႈလၢတ်ႈတေႃႇၵၼ်ၼႆႉ ဢမ်ႇၶၢမ်ႇယွမ်းတေႃႇၵၼ်ၼႆႉ ပဵၼ်သင်ၼႆ ၸႂ်မႃႇၼ။ ၸႂ်သင်ၵေႃႈ ၸႂ်မႃႇၼဝႃႈ။ ၼႂ်းမႃႇၼၼႆႉ ပေႃးမႃးတူၺ်းၼႂ်းသုရၵမ်ႇမဝိပင်ႇၶသုတ်ႈၼၼ်ႉၼႆ ၸၢႆးသုၽ သမ်ႉထၢမ်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၶႃႈ ၵူၼ်းႁဝ်းမၢင်ၵေႃႉႁၢင်ႈၸႃႉ မၢင်ၵေႃႉႁၢင်ႈလီၼႆႉ ယွၼ်ႉပိူဝ်ႈသင်။ ၽြႃးပဵၼ်ၸဝ်ႈဝႃႈ ၵေႃႉဢၼ်မီးၸႂ်မဵတ်ႉတႃႇၼၼ်ႉ မၼ်းပဵၼ်ၵူၼ်းႁၢင်ႈလီ၊ ၵေႃႉဢၼ်မီးၸႂ်မႃႇၼၼႆႉ ပဵၼ်ၵူၼ်းႁၢင်ႈၸႃႉ ၽြႃးပဵၼ်ၸဝ်ႈဝႃႈ။ ၼႆႉ ၸဝ်ႈလႆႈထၢမ်တူၺ်း ပီႈၼွင်ႉၶဝ် ၸိူဝ်းမႃးၽႅဝ်တီႈမိူင်းၵွၵ်ႇၼႆႉ ၸိူဝ်းမႃးထွမ်ႇတြႃး ၶႂ်ႈႁၢင်ႈၸႃႉႁႃႉ ၶႂ်ႈႁၢင်ႈလီဢႃႉ။ ၵူၼ်းၶႂ်ႈႁၢင်ႈလီ ဢမ်ႇပေႃးၼမ် ႁဝ်းပႆႇႁေႃးၼႆႉ ႁဝ်းတေၶိုၼ်းမႃးထၢမ်တူၺ်းၵွၼ်ႇ။ ၸိူဝ်းမႃးထွမ်ႇတြႃးမိူဝ်ႈၼႆႉ ၸဵမ်ထပ်းတႂ်ႈထပ်းၼိူဝ် ၶႂ်ႈႁၢင်ႈၸႃႉႁႃႉ ၶႂ်ႈႁၢင်ႈလီ။ ပေႃးၶႂ်ႈႁၢင်ႈလီၼမ်လႄႈ ႁဝ်းတေႁေႃးပၼ်ၼေႃႈ။ ၽြႃးပဵၼ်ၸဝ်ႈဝႃႈ ပေႃးၶႂ်ႈႁၢင်ႈလီ ယႃႇပေမီးၸႂ်မႃႇၼဝႃႈ။ ယႃႇပေမီးၸႂ်ႁၢင်ႈ မႃႇၼၼႆႉ မၼ်းတေဢဝ်ႁၢင်ႈၸႃႉဝႃႈၼႆ။ ၸႂ်မႃႇၼ ၸႂ်ၶဵင်ႈႁဝ်းၼႃႇ တေဢဝ်ၼႃႈတႃႁဝ်းႁၢင်ႈၸႃႉ၊ ၸၢတ်ႈၼႆႉဢမ်ႇၵႃး ၸၢတ်ႈၼႃႈမၼ်းတေႁၢင်ႈၸႃႉ၊ တေပဵၼ်ၵူၼ်းႁၢင်ႈၸႃႉတႄႉတႄႉဝႃႈ။ ပေႃးၶႂ်ႈႁၢင်ႈလီ ယႃႇပေဝႆႉၸႂ်မႃႇၼၼေႃႈ။ ႁဝ်းမႃးတူၺ်းၵူၼ်းၽိတ်းၵၼ်ဝႆႉသွင်ၵေႃႉ သင်ဝႃႈၶဝ်ၵႂႃႇၺႃးၵၼ်ၼႂ်းတလၢတ်ႇ ၶဝ်ၵႂႃႇၺႃးၵၼ်ၼႂ်းၵၢတ်ႇၼႆ ၵူၼ်းၽိတ်းၵၼ်ၼၼ်ႉၼႆ ၸွင်ႇၶဝ်တေယုမ်ႉတေႃႇၵၼ်။ ၼႃႈၶဝ်တေမိူၼ်ႁိုဝ်ဝႆႉ မႅင်းမူၼ်းတွမ်ဝႆႉ ၼႃႈၶဵင်ႈတိုင်ႉတိုင်ႉ ပေႃးတၼ်းၼႃႈၵွင်ၼၼ်ႉၼေႃႈ။ ပေႃးၶဝ်ၽိတ်းၵၼ်ဝႆႉ ၶဝ်မႃးႁၼ် ၸွင်ႇၶဝ်တေယုမ်ႉတေႃႇၵၼ်။ ယုမ်ႉ ၶဵင်ႈၼႃႈဝႆႉ။ ၵူၼ်းၼႃႈယုမ်ႉၼႆႉ ၵူၼ်းၼႃႈၶဵင်ႈၼႆႉ ဢၼ်လႂ်ႁၢင်ႈလီလႃႇ။ ၽြႃးပဵၼ်ၸဝ်ႈဝႃႈ ၵူၼ်းဢၼ်ၼႃႈၶဵင်ႈမီးမႃႇၼၼႃႇ မၼ်းတေႁဵတ်းႁႂ်ႈႁဝ်းႁၢင်ႈၸႃႉ။ ၸႂ်သေႃးဢၼ်ႁဝ်းႁၼ်ၼႃႈၶဵင်ႈၼၼ်ႉၼႆႉ ဢၼ်ၼၼ်ႉတေႁဵတ်းႁႂ်ႈႁဝ်းပဵၼ်ၼႃႈႁၢင်ႈၸႃႉ ၵူႈၸၢတ်ႈၵူႈပၢၼ်ဝႃႈ။ ၵွပ်ႈၼႆ ပေႃးၶႂ်ႈႁၢင်ႈလီ ယႃႇပေဝႆႉသင် ယႃႇပေဝႆႉမႃႇၼ ယွမ်းပႅတ်ႈလႄႈ။ မႃႇၼၼႆႉ မၼ်းမၢင်မၢင်ၼႆႉ မႃးၶႅၼ်ႈၼႂ်းၵၢင်ၵူၼ်းလူင်ၼႆႉ ဢဝ်ႁၢင်ႇၵၼ်တိၵ်းတိၵ်းဢေႃႈ။ ၸဝ်ႈဝႃႈ ႁေႃးတြႃးတီႈမိူင်းတႆး ၵူၼ်းလူင် သူၸိူဝ်းၼႆႉ မႅၼ်ႈၵၼ်။ ၵွပ်ႈသင်ၼႆ မႃႇၼဢွၼ်ႇမႃးၶႅၼ်ႈၼႂ်းၵၢင် ယွမ်းပႅတ်ႈႁေလႄႈ မႃႇၼမၢင်မၢင်ၼၼ်ႉ သိၵ်ႇပႅတ်ႈထႅတ်ႈၼႆ သိၵ်ႇပႅတ်ႈႁေလႃႈ ယႃႇပေသေလၢႆဢေႃႈ။ မႃႇၼၼႆႉ မၼ်းမိူၼ်ၼင်ႇ မိူၼ်ၼၢမ်ၸူၵ်ႉၼႂ်းမၢၵ်ႇႁူဝ်ၸႂ်ဝႆႉ။ ၼၢမ်ၸူၵ်ႉၽႃႇတိၼ်ႁဝ်း ပေႃးဢမ်ႇပႆႇဢဝ်ဢွၵ်ႇပႅတ်ႈ ႁဝ်းပႆၵမ်းလႂ် ၸွင်ႇၸဵပ်းၵမ်းၼၼ်ႉၼႃႇဝႃႈ။ ၸဵပ်းဢေႃႈ ပေႃးဢဝ်ဢွၵ်ႇပႅတ်ႈလူး ဢမ်ႇၸဵပ်းဢေႃႈ။ ၼၢမ်ၸူၵ်ႉၸႂ်ႁဝ်း မႃႇၼၸူၵ်ႉၸႂ်ႁဝ်း ပေႃးဢမ်ႇဢဝ်ဢွၵ်ႇပႅတ်ႈၵေႃႈ ၸူၵ်ႉယူႇတိၵ်းတိၵ်းၵႃႈၼၼ်ႉ။ ႁဝ်းငိၼ်းၶၢဝ်ႇၵေႃႉၼၼ်ႉ ဢၼ်ႁဝ်းလင်ၸီးၼၼ်ႉ ဢၼ်မႅၼ်ႈႁဝ်းၼၼ်ႉ ၼေႃႈ မၼ်းၸရိူၼ်းၶိုၼ်ႈယႂ်ႇၵႂႃႇဝႃႈၼႆတႄႉ ၸူၵ်ႉႁႃႉ ဢမ်ႇၸူၵ်ႉႁႃႉ။ ငိၼ်းၶၢဝ်ႇဝႃႈ ပီႈပီႈၼွင်ႉၼွင်ႉၶဝ် ပဵၼ်ၼႆပဵၼ်ၼႆၵႂႃႇၼႆ ၸူၵ်ႉၸႂ် ၸူၵ်ႉတိၵ်းတိၵ်း။ ငိၼ်းၶၢဝ်ႇ ၵႂႃႇႁၼ်ၶႅပ်းႁၢင်ႈၼႂ်းၾဵတ်ႉပုၵ်ႉၵေႃႈ ဢီႈ ၵဝ်ၶၢၼ်ႉၶၼၢတ်ႇၼႆၼႆႉ ၸူၵ်ႉၸႂ်တိၵ်းတိၵ်းၼႆႉ။ ပေႃးမီးမႃႇၼၼႆႉ ယွမ်းတေႃႇၵၼ်ႁႂ်ႈမႅၼ်ႈၵၼ်ႁႂ်ႈလႄႈၼေႃႈ။ ၽႂ်ယွမ်းတေႃႇၽႂ်ၵေႃႈယွမ်း ၶေႃထွတ်ႈတွင်းပၢၼ်ႁႂ်ႈပဵၼ် ႁႂ်ႈပဵၼ်ၼႆၼႃႇ တႆးၵေႃႉၼႆႉ။ ၸဝ်ႈၶႂ်ႈထၢမ်တူၺ်း ႁဝ်းယွမ်းမႃႇၼႁဝ်းတေႃႇၵေႃႉဢၼ်ၽိတ်းႁဝ်းၼၼ်ႉ ၶဝ်ဢမ်ႇႁၼ်လီႁဝ်းၼၼ်ႉ ႁဝ်းၽိတ်းၵၼ်ဝႆႉၼၼ်ႉ ႁဝ်းၵႂႃႇယွမ်းမႃႇၼတေႃႇမၼ်း ၵႂႃႇယွၼ်းၶေႃထွတ်ႈတွင်းပၢၼ်မၼ်းၼႆႉ ႁဝ်းမီးတၢင်းၽိတ်းႁဝ်းၵေႃႈယွမ်းပၼ်ၼႃႇ သူမီးတၢင်းၽိတ်းႁဝ်းယွမ်းၵၼ် ႁဝ်းလီတေႃႇၵၼ်ႁေ တႆးၵေႃႉႁဝ်းလုၵ်ႉမိူင်းလဵဝ်ၵၼ်မႃးၵူၺ်းၼႆ ၵွတ်ႇၶေႃးၵၼ်ၼႆ ႁဵတ်းၵေႃႉၵၼ်ၼႆ ၸိူင်ႉၼႆၵေႃႈ ၼၢမ်ႁဝ်းၼၼ်ႉ ႁဝ်းထွၼ်ပႅတ်ႈၵေႃႈ မၼ်းၵေႃႈဢူဝ်ႇၶေႇဢေႃႈလူး ၸွင်ႇၸႂ်ႈဢမ်ႇၸႂ်ႈ။ ၼႆႉႁဝ်းသမ်ႉၶၢမ်ႇထွၼ်ပႅတ်ႈၼႆလႄႈ ပၼ်ၼၢမ်ၸူၵ်ႉၸႂ်ႁဝ်းၼႆႉ ႁဝ်းယွမ်းမႃႇၼႁဝ်း ငိုၼ်းၶမ်းႁဝ်းၸွင်ႇယွမ်း တၢင်းႁၢင်ႈလီႁဝ်းၸွင်ႇယွမ်း ပီႈၼွင်ႉဢူၺ်းၵေႃႉဢူၺ်းသီႇႁဝ်းၸွင်ႇလႆႈယွမ်း။ ႁဝ်းယွမ်းမႃႇၼၼႆႉ ဢီႈသင်ႁဝ်းၵေႃႈဢမ်ႇယွမ်းၼႃႇ မၼ်းၶိုၼ်ႈယႂ်ႇၸရိူၼ်းမႃးၵူႈမဵဝ်းမဵဝ်းၼႆ။ တႄႇဝႃႈ ၸဝ်ႈဝႃႈတီႈၵူၼ်းလူင်ၶဝ် ၽႂ်ယွမ်းပၼ်ၽႂ်ၵေႃႈယွမ်းႁေလႄႈ ၶၢမ်ႇၸဵပ်းႁေ ၵမ်းထူၺ်ႈပႅတ်ႈၼၢမ်ႁဝ်းၼၼ်ႉ ပေႃးမၼ်းဢွၵ်ႇယဝ်ႉၵေႃႈ ဢူဝ်ႇၶေႇယဝ်ႉ။ ၸွင်ႇၸႂ်ႈဢမ်ႇၸႂ်ႈ။ ဢလူဝ်း တၢင်းမိူင်းတႆးႁဝ်း ၶႅၼ်းထူၼ်ႈၼႃႇၼႃႇ၊ မႃႇၼႃႉၼႆႉ မႃးၶမ်ၼႂ်းၵႄႈၵူၼ်းလူင်ၼႆႉ ဢမ်ႇလၢတ်ႈတေႃႇၵၼ်။ ၽူဝ်မေးၵၼ်ၵေႃႈ မႃႇၼႃႉမႃးၶၼ်ၼႂ်းၵၢင်ဝႆႉၼႆႉ ဢမ်ႇလၢတ်ႈတေႃႇၵၼ် မီးယူႇ။ ၵုင်းထဵပ်ႈတႄႉ မီးတႄႉႁူႉ ဢမ်ႇလၢတ်ႈတေႃႇၵၼ်ၼႃႇ။ ယူႇႁဵတ်းၼၼ်လႄႈ ၵိၼ်ၶဝ်ႈၵေႃႈ ဢမ်ႇႁူမ်ႈမူႇၵၼ်၊ မႄးႁႅၼ်းပၼ်ၼႆႉ ၽူဝ်ၵိၼ်ၼႆႉ ဝၢႆးမႃး ၸင်ႇမႃးၵိၼ် ဢမ်ႇႁူမ်ႈၵၼ်၊ သမ်ႉဢမ်ႇပႅတ်ႈၵၼ်လႆႈၵေႃႈ သမ်ႉပဵၼ်ၽူဝ်မေးၵၼ် တၵ်ႉၵႃႇတၢင်ႉယၢၼ်းၵွင်ႈႁဵတ်းၼေႃႈ။ မႃးထွမ်ႇတြႃးၸဝ်ႈႁေႃးၶိူဝ်းၼႆႉ ယွမ်းတေႃႇၵၼ်ဢေႇ။ ၵူၼ်းၸၢႆးၵူၼ်းယိင်း ယႃႇပေဝႆႉမႃႇၼႃႉၼေႃႈ။ ပေႃးဢၼ်ပိူၼ်ႈမႅၼ်ႈႁဝ်းၼၼ်ႉ ပိူၼ်ႈတေဢလႃးဝူးႁဝ်းၼေႃႈ။ ဢၼ်ယူႇႁဝ်းပဵၼ်တႆးၵေႃႉၵၼ် ပေႃႈမႄႈလုၵ်ႈလၢင်းၵၼ် ၽၢႆႇဢူႈၽၢႆႇမႄႈႁဝ်း မႅၼ်ႈၵၼ်ၼႆၵေႃႈ ၽၢႆႇဢူႈၵေႃႈၼႃႈမႆႈ ၽၢႆႇလုၵ်ႈၵေႃႈၼႃႈမႆႈ မၼ်းၶႅမ်ႉ ယွမ်းတေႃႇၵၼ်ႁေ ၽႂ်ယွမ်းတေႃႇၽႂ်ၵေႃႈယွမ်းမႃး မၼ်းယွမ်းမႃးငႄႈမဵဝ်း ဢဝ်ဝႃႈၼႆ ၶိင်းၵွင်ႈမႃးထွမ်ႇတြႃးတႃႉ ၸဝ်ႈသြႃႇသုၶမ်းႁေႃးၼႆႉ မႅၼ်ႈလီၵေႃႈ ၼင်ႈထွမ်ႇတြႃး သမ်ႉၼင်ႈၽၢႆႇၼႃႈမၼ်းဝႆႉ ၼႆဝႃႈ။ မိူဝ်ႈႁႄႉ ၵွပ်ႈၼႆလႄႈ ပေႃးမိူဝ်းၽႅဝ်တၢင်း ပေႃးမိူဝ်းၽႅဝ်ၵႃႈႁိူၼ်းလႄႈ မိူဝ်းယွမ်းတေႃႇမေးၵဝ်ၵႂႃႇမေႃႈ ၼႆဝႃႈ။ ၶႃၽူဝ်မေးၽိတ်းၵၼ်လႆႈ 3 ပီယဝ်ႉ ဢမ်ႇလၢတ်ႈတေႃႇၵၼ်။ သမ်ႉမီးလုၵ်ႈလၢင်း သမ်ႉမီးပီႈၼွင်ႉ ၶိူဝ်းယႂ်ႇၶိူဝ်းလူင် ဢမ်ႇၸၢင်ႈပႅတ်ႈၵၼ် ယူႇၸွမ်းၵၼ်မႆႈ ၼၢမ်ၸူၵ်ႉၸႂ်ဝႆႉ။ ပေႃးႁၼ်ၼႃႈၵၼ်ၵေႃႈ တိုၼ်းဝၢႆႇတူၺ်းၵၼ် ၼႃႈၶိင်တိုၼ်းတိုၼ်းဢေႈ။ ၶိင်းၼၼ်ႉ ထွမ်ႇတြႃးမိူဝ်း ပွၵ်ႈၼႆႉ လႆႈထွမ်ႇၵႂၢမ်းၸဝ်ႈသြႃႇသုၶမ်း မိူဝ်းႁဝ်း ယွမ်းၵႂႃႇ ၶဝ်ႈမိူဝ်းၼႂ်းႁိူၼ်း မေးၶဝ်တိုၼ်းၼင်ႈႁႄႉတူၺ်းထီႇဝီႇဝႆႉ။ ၵူၼ်းၸၢႆးဝႃႈ ဢိုၼ်ၼမ်ႉလၢႆးၸင်ႇလၢတ်ႈ တႅပ်းတတ်းၸႂ်ၶဝ်ႈမိူဝ်း တင်ႈသတိ ဢၼ်ၼင်ႈသွင်ၵေႃႉၼၼ်ႉ ၶၢမ်ႈၼင်ႈၸွမ်းၵၼ် မီး 2 ပီဢေႃႈ။ မေးၵေႃႉလဵဝ်ၵူၺ်း ၼင်ႈႁႂ်ႈတူၺ်းထီႇဝီႇဝႆႉ တူၺ်းငဝ်းၵူဝ်းရီးယႃးဝႆႉ တူၺ်း။ ၽူဝ်ၵေႃႈ ၼင်ႈထိုဝ်ႉသႁိမ်းၼႃႇ ၵမ်းၼႆႉ တႅပ်းတတ်းၸႂ်ဢဝ်ၽူဝ်ၼႆႉ ဢၢၼ်းယွမ်းဢႃႈၼႆဝႃႈ။ ၽူဝ်ဢၢၼ်းႁဵတ်းသင် ၵူၼ်းၸၢႆး ဢိုၼ်ၼမ်ႉလၢႆးဢဝ်သင်လၢတ်ႈၼႆႉ မိူဝ်းၼင်ႈထိုဝ်ႉသႁိမ်းမေး ပေႃးတိူဝ်ႉၺႃးၶႃမေး ပေႃးၼင်ႈၵိုဝ်းသႁိမ်းမေးၵေႃႈ မေးသုတ်းပၢႆၵမ်းလဵဝ်။ ႁဵတ်းသင်ၼႃႇ မေးဝႃႈ။ ၽူဝ်ဝႃႈ သူဢိူၺ်း ႁဝ်းမီးတၢင်းၽိတ်းထၢင်ၵေႃႈယဝ်ႉ သူမီးတၢင်းၽိတ်းထၢင်ၵေႃႈယဝ်ႉ ၵႂၢင်ႈၶႂၢင်ႉပၼ်ၵၼ်ၼႆၼႃႇ။ ႁဝ်းၵေႃႈထွမ်ႇ ဢဝ်ၼႆၵႂႃႇ ဝၼ်းတၢင်းမိူဝ်းၼႃႈ ႁဝ်းယွမ်းတေႃႇသူၼႃႇ ႁဝ်းဢမ်ႇဢဝ်ၽိတ်းဢဝ်ၽိူၼ်သင်ယဝ်ႉ ႁဝ်းလီၵၼ်ၶိုၼ်းမိူၼ်ၵဝ်ႇႁေၼေႃႈ သူၼေႃႈ။ ႁဵတ်းၼႆၵေႃႈဝႃႈတေႃႇမေးဝႃႈ ၶိုၼ်းၼမ်ႉလၢႆးဢဝ်လႃႈတူၺ်းၼေႃႈ။ မေး ယွင်ႇယဝ်ႉ။ ၽူဝ် ႁဝ်းမႃးယွင်ႇ ႁဝ်းပွင်ႇဢိူဝ်ႈ။ ပွင်ႇႁင် ပွင်ႇတြႃး တြႃးႁင်မီးမႃး တွၼ်ႈၼႆႉပွင်ႇ သူဢမ်ႇၵႂႃႇထွမ်ႇတြႃးၼႃႇ ၸဝ်ႈသြႃႇသုၶမ်းမႃးႁေႃးတြႃး။ ၵူၼ်းလူင်ၼႆႉ ယႃႇပေဝႆႉမႃႇၼ မႃႇၼၼႆႉ မၼ်းမိူၼ်ၼၢမ် ၼေႃႈ မႃႇၼၼႆႉ မၼ်းမိူၼ်ၸိမၢင်မၢင် မႃးၶႅၼ်ႈၼႂ်းၵၢင်ႁဝ်း ဢဝ်ႁႃးသွင်ၵေႃႉၽူဝ်မေး ယၢၼ်ၵၼ်မႃး ပေႃးလႆႈ 3 ပီၼႆႉ ႁဝ်းလႆႈထွမ်ႇၵႂၢမ်းၸဝ်ႈသြႃႇသုၶမ်း မိူဝ်ႈၼႆႉ ႁဝ်းဝႆႉၸႂ်လီၸႂ်ငၢမ်း ႁဝ်းမႃးယွမ်းတေႃႇသူၼႃႇ သူဢိူၺ်း ႁဝ်းၽိတ်းထၢင်ၵေႃႈ သူဝၢင်းၶႂၢင်းပၼ်ၼႃႇ။ ၼႆႉ သူဢမ်ႇလူဝ်ႇမႃးမႄႈၶႃႈၸဝ်ႈသုၶမ်း ပၼ်ၼေႃႈ ၼၢႆးၼၼ်ႉ ႁဝ်းမႄႈၶႃႈၸဝ်ႈသုၶမ်း ႁဝ်းမႄႈၶႃႈထမ်း တွၼ်ႈၼႆႉၼႃႇ ၶၢၼ်ႉႁၼ်ၼႃႈမႂ်း ၼႆဝႃႈ မေးၵေႃႈ ၵႂႃႇ ႁဝ်းလူဝ်ႇတူၺ်းထီႇဝီႇ မေးတူၺ်းထီႇဝီႇဝႆႉ ဢမ်ႇလႆႈ သူလူဝ်ႇတူၺ်းၼႃႈႁဝ်း ၶၢၼ်ႉႁၼ် မေးတူၺ်းထီႇဝီႇ ဢမ်ႇတူၺ်းၼႃႈမၼ်း သူတူၺ်းမႂ်းတၢင်းၼႆႉ တူၺ်း သူဢမ်ႇတူၺ်းတႄႉၼႆႉ တူၺ်း တူၺ်းထီႇဝီႇ တူၺ်း ၽူဝ်ၸုၵ်းဢေႃႈ မႃးႁႄႉပႆၽၢႆႇၼႃႈၼႃႇၵေႃႈမႄႈ တူၺ်းၼႆၵေႃႈလႃႈ ၶၢၼ်ႉႁၼ် မေး ၶႂ်ႈလႄႈ ပိူၼ်ႈလူဝ်ႇတူၺ်းထီႇဝီႇၼႃႇၵေႃႈ ၶႂ်ႈ သူလူဝ်ႇတူၺ်းႁဝ်း ႁဝ်းယွမ်းတေႃႇသူ သူဢမ်ႇယွမ်းတေႃႇႁဝ်းၼႆ သူလူဝ်ႇတူၺ်းႁဝ်း တူၺ်း မေးၵိူင်းတူဝ်ႁေ တူၺ်းထီႇဝီႇ ၽူဝ်ၵိူင်းႁေ လပ်းပႅတ်ႈလႄႈ ၶႂ်ႈလႄႈၼႆၵေႃႈ ၶႂ်ႈ မေးၵိူင်းၽၢႆႇၼႆႉတူၺ်း ၽူဝ်ၵိူင်းႁေ လပ်းၼႃႈလႄႈတိ ၶႂ်ႈလႄႈၼႆၵေႃႈ ၵမ်းၵေႃႈ တေဢဝ်ၵွၼ်ႇထူဝ်းတၵ်းႁူဝ်မႃး ဢၼ်ၼႆႉၼႆႉ ႁၢႆႉၵျႃႉၼႃႇ ၽူဝ်ၵေႃႈဝႃႈ ၶႂ်ႈတၵ်းၵေႃႈတၵ်းလႃႈ တၵ်းႁႂ်ႈမၼ်းပဵၼ်သွင်ၽၢၵ်ႇၵေႃႈတၵ်းလႃႈ ႁဝ်းလႆႈထွမ်ႇၵႂၢမ်းၸဝ်ႈသြႃႇ ႁႂ်ႈမႃးယွမ်းတေႃႇသူ သူဢမ်ႇယွမ်းတေႃႇႁဝ်း ဢဝ်သူဝႃႈ ၶႂ်ႈတၵ်းႁႂ်ႈမၼ်းပဵၼ်သွင်ၽၢၵ်ႇၵေႃႈတၵ်းလႄႈ ၽူဝ်လပ်းတၢႆ ပႂ်ႉမေးယုၵ်ႉၵွၼ်ႇထူဝ်း တေတၵ်းၽူဝ် ၼၢႆးၵေႃႈ လွမ်တူၺ်းၼႃႈၽူဝ်ဢွၼ်ၼႆႉ ၸႂ်ဢီးလူ ၶႂ်ႈဢွၵ်ႇမႃးဢိတ်းၼိုင်ႈၵၼ် တွင်းဝႆႉလႃႈ ပေႃးၸႂ်ဢီးလူဢွၵ်ႇမႃးၼႃႇ မၼ်းၸမ်ဢူဝ်ႇၶေႇဢႃႈ။ ၵေႃႈလႄႈ ၵွၼ်ႇထူဝ်းတၵ်းဢႃႈၼႃႇၼႆႉ ၶႂ်ႈတၵ်းၵေႃႈတၵ်းလႃႈ ဢဝ်သူဝႃႈလႃႈ ႁဝ်းယွမ်းတေႃႇသူ သူဢမ်ႇယွမ်းတေႃႇ ဢဝ်သူဝႃႈလႃႈ သူ မႄႈလႃႈ ၵွၼ်ႇထူဝ်းတၵ်းပၼ်ၵေႃႈႁူင် ယွတ်ႈတိတ်းထုၵ်ႇသႂ်ႇႁႅင်းထုၵ်ႇဢႃႈ တူဝ်ၼႆႉၵေႃႈတိူဝ်ႉသႂ်ႇ သဵင်ယွမ်းဢႃႈ ဢမ်ႇယွမ်းဢႃႈ။ ၼႆဝႃႈ တေလႆႈၵႂႃႇတိူဝ်ႉသႂ်ႇၵေႃႈ ၽူဝ်ၵေႃႈ ယိပ်းဢဝ်ၵွၼ်ႇထူဝ်ႇ ယိပ်းပႃးမိုဝ်းမေးၼၼ်ႉၼႃႇ၊ ယိပ်းပႃးမိုဝ်းမေး ဢဝ်မႃးၼင်ႈယိင်းၼႆႉ သူတူၺ်းငဝ်းႁၢင်ႈဢၼ်ၼႆႉ တူၺ်းငဝ်းၵူၼ်းလဵဝ် သွင်လီတူၺ်းဢဝ်မႃး ပေႃးၼင်ႈတူၺ်းၸွမ်းၵၼ်သွင်ၵေႃႉ ၶႅၼ်းလီတူၺ်းလႃႈ။ ၽူႈၼႆႉၵေႃႈ တူၺ်းၸွမ်းၵၼ် တူၺ်းလႃႈ ႁၼ်ႁႂ်ႈဝႃႈ တႄႇဝၼ်းမိူဝ်ႈၼၼ်ႉ သွင်ၵေႃႉၽူဝ်မေး ဢူဝ်ႇၶေႇယဝ်ႉၼႃႇ။ ပီႈၼွင်ႉၶဝ် မိူင်းၵွၵ်ႇ ပေႃးဢမ်ႇပႆႇဢူဝ်ႇၶေႇၵေႃႈ ႁႂ်ႈမိူဝ်းဢူဝ်ႇၶေႇယဝ်ႉၼႃႇ။ မႃႇၼ ၶမ်ဝႆႉၼႂ်းၸႂ်ၼႆႉ မၼ်းလီဝႃႈ။ ဢုသေႃးပႃႇၵၶဝ်ဝႃႈ သူ လုၵ်ႈဢွၼ်ႇၼႆႉ ၶႂ်ႈၽိတ်းၵၼ်ၵေႃႈ ၵမ်းၵူၺ်း၊ ၶႂ်ႈလီၵၼ်ၵေႃႈ ၵမ်းၵူၺ်း၊ တိုၵ်ႉမၼ်းလႃႈ။ ပေႃးသူမေႃဝႆႉၸႂ်ၸိူင်ႉၼၼ်ၵေႃႈ လီယဝ်ႉၼႆ။ ႁဵတ်းၼၼ်ၼႆ ယူႇၵႂႃႇ။ ဢုသေႃးပႃႇၵၶဝ် ဢုသိုပ်ႇၶဝ်ၼႆႉ ပေႃးမီးမႄႈၶဝ်ဝႃႈမဵဝ်း၊ ပေႃးဢမ်ႇမီးမႄႈၶဝ်ဝႃႈမဵဝ်း၊ ပေႃးဢမ်ႇမီးမႄႈၶဝ်ၼႆ မၼ်းၸႂ်ႉဢၢႆႈသေႃးပႃႇၵ၊ သေႃးပႃႇၵ ၵႂႃႇဢဝ်ၼႆႉမႃးလူးၼႆ။ ပေႃးဢၢႆႈၼၼ်ႉ ဢဝ်မႃး ထိူင်းယိပ်းမႃးလွႆးလွႆး။ မိူဝ်ႈပီႈထိူင်း ပေႃးတၼ်းႁွႆ တႃမိုဝ်းသၵ်းၵၼ်ၵေႃႈႁူင် ဢူဝ်ၼႆႉ မၼ်းၵဵပ်းၽႂ်းယဝ်ႉၼႃႇ။ ဢၢႆႈသေႃးပႃႇၵ ဢဝ်ၼႆႉမႃးလူး ပေႃးဢဝ်မႃးၽႂ်းၽႂ်း ပေႃးမႃးဢဝ်တူၵ်းၵွႆမူတ်း တေထိုဝ် သမ်ႉတၵ်းႁူင် လႆႈလီၵႂႃႇ။ ဢူဝ်ၼႆႉ ၽၢႆႇၼႃႈဝႃႈမဵဝ်း ၽၢႆႇၼႃႈမႄႈဝႃႈမဵဝ်း ၽၢႆႇလင်ဝႃႈမဵဝ်း မၼ်းႁၵ်းဢဝ်လူင်ၼႆ။ ထိုင်ၼင်ႇဝၼ်းမႃး မႄႈဝႃႈ ႁဝ်းမီးၵၢၼ်ၼေႃႈ ႁဝ်းတေၵႂႃႇ ပေႃးဢမ်ႇၸႂ်ႈ တၢမ်းၶမ်ႈမႃး ႁူဝ်ၶမ်ႈမႃး ႁဝ်းဢမ်ႇၽႅဝ်။ ၶဝ်ႈၽၵ်းၵေႃႈ ႁဝ်းႁုင်ဝႆႉယဝ်ႉ၊ ပေႃးထိုင်ၶိင်ႇတၵ်းၵေႃႈ တၵ်းႁႂ်ႈလဵင်ႉပၼ်လုၵ်ႈႁဝ်းဢေႃႈၼႃႈ၊ ၶိုၼ်းဢဝ်တမ်းၸႂ်ၵႂႃႇလႃႈ။ ၼၢႆးၵေႃႈၵႂႃႇၵၢၼ်မၼ်းၵေႃႈမႆႈ ယဝ်ႉ သေႃးပႃႇၵၵေႃႈ ပၢႆႈၵေႃႈလီပႅတ်ႈလႄႈ မႄႈမီးၵေႃႈ ဢူႈႁႅမ်ၼႃႇ။ ထိုင်ၼၼ်ႉ တၢမ်းၶမ်ႈမၼ်းၵေႃႈ ပွၵ်ႈမႃးႁိူၼ်း၊ သေႃးပႃႇၵ ပွၵ်ႈမႃးႁိူၼ်း၊ ဢၢႆႈၼႆႉ ပွၵ်ႈမႃးႁိူၼ်းၼႆ ဢူႈမႃး ဢၼ်ၼႆႉ မၼ်းၵေႃႈလႆႈၼႆၼႆႉ မႄႈႁၢမ်ႈပႆႇၽႅဝ်မႃး။ ၸၢႆးၵေႃႈ လႄႇႁိမ်းၼႆႉၵေႃႈ ဢူႈၼႆႉ ၶဝ်ႈဝၼ်းဢဝ်မႃး မႃးၵိၼ်လႃႈ ဢၢႆႈၼႆႉ။ တႆးၵေႃႉႁွင်ႉလဵင်ႉၼႆႉ ၸၢႆးၵိၼ်ႁိူၼ်း တီႈႁိူၼ်းတႆးၵေႃႉမႃး ဢူႈၼႆႉ။ မိူဝ်ႈၵွၼ်ႇ တင်းဝၼ်းမိူဝ်ႈၼႆႉ မီးၵၢၼ်လူဝ်ႇၸႂ်ႉမႂ်းၼႆၵေႃႈ ၼႆႉ ဢေႃႈ လူဝ်ႇယင်းၶႃႈ ဢူႈၼႆႉ။ ႁႃးလူဝ်ႇၵႂႃႇဢဝ်ၽိုၼ်း ၼႆႉ ၸိူၵ်ႈမီးတၢင်းႁိူၼ်း တၢင်းလုမ်ႈသွင်သဵၼ်ႈ ဢဝ်မႃးၼႆ။ ဢေႃႈ ဢေႃႈ ၵႂႃႇဢဝ်ၸိူၵ်ႈမႃး။ ၵႂႃႇ ဢူႈ ၽိုၼ်းတေၵႂႃႇဢဝ်ၵႃႈလႂ် ဢၢႆႈၼွင်ႉလမ်ႇႁွင်ႉၵႂႃႇၼႆ ဢၢႆႈၼွင်ႉလူဝ်ႇပႂ်ႉႁိူၼ်း မႂ်းမႃးလႃႈ ႁႃးၵႂႃႇၼႆ။ ၵႂႃႇ ဢွၼ်လုင်းဢွၵ်ႇဝဵင်းယႃႇသၵျူဝ်ႇၵႂႃႇ ၵႂႃႇ ၵႂႃႇ ဢူႈ ႁဵတ်းသင်ႁွင်ႉမႃးၼႂ်းပႃႇႁဵဝ်ႈလႃႈ။ ၽိုၼ်းႁဝ်းမီးတၢင်းၼႆႉ မႃးလႄႈ မႃးၵေႃႈ ၶဝ်ၵႂႃႇၼႂ်းပႃႇႁဵဝ်ႈ ၵၢင်ဝၼ်းၶႂ်ႈတူၵ်းဢဝ် ၵႂႃႇထႅဝ်ၼႂ်းပႃႇႁဵဝ်ႈ ၵၢင်ဝၼ်းတူၵ်းၵႂႃႇ ဢမ်ႇႁၼ်ၽႂ်ဢဝ်ၼႃႇ။ ၶိုၼ်းဢဝ်မႃးၼႂ်းၸိူၵ်ႈမႂ်းၼႆႉ ဢူႈ တမ်းမီးၽိုၼ်းလႃႈ ၸင်ႇဝႃႈတေဢဝ်ၽိုၼ်း မၼ်းမီးၽိုၼ်း မီးၽၢၼ်းၼင်ႇၵၼ်ၼႆ လူဝ်ႇမတ်ႉထႅင်ႈလႃႈ ဢူႈ မတ်ႉမႂ်း ၼႆဝႃႈ။ ဢူၺ်း ပႆႇယွၵ်ႇၸၢႆးၼႆ ၵေႃႈဝႃႈယွၵ်ႇ ဢဝ်မႃးၸိူၵ်ႈမႃးၼႆၵေႃႈ ၸၼ်ဢဝ်ၸိူၵ်ႈၵႂႃႇႁႅမ်သေႃးပႃႇၵ မတ်ႉမိုဝ်းသေႃးပႃႇၵ မတ်ႉတိၼ်ၼႃႇ။ ဢူၺ်း ယႃႇပေႁဵတ်း ဢူၺ်း ႁႅမ်ၸၢႆးယင်လႃႈ မတ်ႉၸၢႆးယင်လႃႈၼႆ ႁႅမ်မႃးလႄႈ မႂ်းႁႅမ်လူးၵေႃႈ ၸင်ႇဝႃႈ ပႃႈပေႇၸဝ်ႈၵေႃႈ ဢမ်ႇၸႂ်ႈၼႆ ၼႆဝႃႈ တၢႆမူတ်းလႄႈ ၶၢမ်ႈလႆႈမႂ်းၼႆ ႁႅမ်သေႃးပႃႇၵ သေႃးပႃႇၵ တဵၼ်းၼႆႉတႄႉၵေႃႈ ႁႅင်းလုၵ်ႈဢွၼ်ႇ 7 ၶူပ်ႇၼႆႉ တင်းၵူၼ်းလူင်ၼႆႉ ၸွင်ႇတေတဝ်ႈၵၼ်လႆႈ ဢမ်ႇတဝ်ႈလႆႈၼႃႇၼေႃႈ။ ဢၢႆႈၵေႃႈႁႆႈ ဢူႈဢိူၺ်း တၢင်ႇပွၵ်ႈၸၢႆး ဢမ်ႇႁႅမ်သေႃးပႃႇၵယဝ်ႉ ၸၢႆးတွင်းပၢၼ်ႇဢေႃႈ ဢူႈဢိူၺ်း ၶေႃထူတ်ႉတွင်းပၢၼ်ႇဢေႃႈၶႃႈ ၸၢႆးဢမ်ႇႁဵတ်းဢေႃႈၶႃႈ ၼႆ ဢမ်ႇလႆႈ ၼႆ ႁႅမ်ၼႆႉ ဢဝ်သေႃးပႃႇၵၼႆႉ ၸၼ်လၢၵ်ႈႁေ ဢဝ်ၵႂႃႇမတ်ႉၸပ်းၵၼ်တင်းၵူၼ်းတၢႆဢေႃႈ ၵမ်းၼႆႉ မတ်ႉၸပ်းၵၼ်ၵူၼ်းတၢႆ ဢူႈဢိူၺ်း ယႃႇပေႁဵတ်းၸၢႆးၵူဝ် ၵူၼ်းတၢႆ မဵၼ်ၵေႃႈမဵၼ် တူႇၵေႃႈတူႇ ၼွၼ်ၵေႃႈၼမ် ဢၼ်ၼမ် ၼႆဝႃႈ ၼေႃႈ မႂ်းၺႃးၵိၼ် မႂ်းၶၢမ်ႈလႆႈ လႆႈႁူႉၼမ် မႂ်းၵႂႃႇမႂ်းၼႆ မတ်ႉႁေ မႄးပိၼ်ႈၵူၼ်းတၢႆ ယူႇၽၢႆႇၼိူဝ် သေႃးပႃႇၵၼႆႉ လုၵ်ႈဢွၼ်ႇ 7 ၶူပ်ႇ မီးယူႇၵႃႈတႂ်ႈ ဢႃးလူဝ်း ၼမ်ႉၼွင်ၸိူဝ်းၼၼ်ႉၵေႃႈ ယွႆႉသႂ်ႇတူဝ်မၼ်း ၼွၼ်ၵေႃႈ မႃးၵၢႆႇသႂ်ႇတူဝ် ႁႆႈ ဢူႈဢိူၺ်း လိတ်ႈပၼ်ၸိူၵ်ႈလႄႈ ဢူႈဢိူၺ်း ၸၢႆးဢမ်ႇႁဵတ်းႁႂ်ႈဢၢႆႈၼွင်ႉဢေႃႈ ၼႆ ၶိင်းၼၼ်ႉလႄႈ မိူဝ်းႁဝ်းလႄႈ ႁဝ်းပဵၼ်သင်ၵေႃႈ မိူဝ်းၵွႆၸႂ်မိူဝ်းၼႂ်းထိူၼ်ႇၼႆႉ ၶမ်ႈၼႆႉလႄႈ ၶိင်းမိူဝ်းပႆလႄႈ တွင်းပၢၼ်ႇၶႃႈ ႁွင်ႉလူဝ်ႇတွင်းပၢၼ်ႇ တွင်းပဵၼ်ၼႃႇ မိူဝ်းၵႂႃႇ ၵိုတ်းသေႃးပႃႇၵၵေႃႈလႄႈ ၶၢမ်ႈလပ်းသိင်ႇမိုတ်ႈမိုတ်ႈဢေႃႈ မတ်ႉၸပ်းၵၼ်တင်းၵူၼ်းတၢႆ ပေႃးၼၼ် ၶဝ်ႈတူမ်ႈၵူၺ်ႈၼၼ်ႉၼေႃႈ။ ၸၢမ်းဝႃႈ ၸိူဝ်းသူၵေႃႈ ႁဝ်းဝႃႈ ပိူၼ်ႈၺွပ်းၵၼ် ၵေႃႉလႂ်ၵေႃႉၼၼ်ႉၼႆႉ ၼေႃႈ ဢဝ်ႁဝ်းၵေႃႉလဵဝ်ၵႂႃႇဝႆႉၼႂ်းပႃႇႁဵဝ်ႈ မတ်ႉၸပ်းၵၼ်တင်းၵူၼ်းတၢႆ ၵႂႃႇပွႆႇဝႆႉၼႂ်းၵၢင်ၶမ်ႈ လပ်းသိင်ႇၽိုတ်ႉလူင်ၸိူဝ်းၼၼ်ႉ ပီႈၼွင်ႉၶဝ် မိူင်းၵွၵ်ႇ ၸိူဝ်းမႃးၽႅဝ်ၸိူဝ်းၼႆႉ ပေႃးမၼ်းမတ်ႉၸပ်းႁဝ်းတင်းၵူၼ်းတၢႆၼႆ ၵၢင်ၶမ်ႈၼႆ ၸွင်ႇတေႁွင်ႉၵႂၢမ်း သမ်ႉတေႁွင်ႉႁင်လႃႇ သမ်ႉႁႆႈႁင်လႃႇ သမ်ႉၵူဝ်ႁင်လႃႇ ၵူဝ်ၽဵတ်ႇ။ ပေႃးၼႆ ၸိူဝ်းမႃးယူႇၵုင်းထဵပ်ႈၼႆႉ ယၢမ်ႈႁၼ်ၽဵတ်ႇယူႇ ယၢမ်ႈႁၼ်ၸဝ်ႈႁေႃးတြႃး တီႈမိူင်းပၼ်ႇ တီႈဝဵင်းၸၢႆးမူးၶဝ် ပီႈၼွင်ႉမိူင်းပၼ်ႇၶဝ် ၸွင်ႇယၢမ်ႈႁၼ်ၽဵတ်ႇ ၸွင်ႇယၢမ်ႈႁၼ်ၽီ ယၢမ်ႈႁၼ်ၶႃႈ ဢွၼ်ၵၼ်ဝႃႈ။ ၵူၼ်းၸၢႆးၵေႃႈ ယၢမ်ႈႁၼ်ၶႃႈဢေႃႈ။ ၸၢႆး ယၢမ်ႈႁၼ်ၵႃႈလႂ် ႁၼ်ၼႂ်းဝီႇတီႇဢူဝ်ႇၼႆႉ။ ၵူၼ်းၼႆႉ ယၢမ်ႈႁၼ်ၽဵတ်ႇ ယၢမ်ႈႁၼ်ၽီ ၵူၺ်းၵႃႈ ႁၢမ်ႈၵူဝ်။ ၵူၼ်းတၢင်ႉယၢၼ်းၼႆႉၼၼ်ႉၼႃႇ ပူႇၵေႇဝႃႈ မိူဝ်ႈၼႆႉ လူဝ်ႇၵႂႃႇသူင်ႇလိၵ်ႈဢေႈ ၺႃးလႄႉၽႂ်ၼႆ။ ဢေႃႈ လႄႉၶႃႈ ၶႃႈ ပူႇၵေႇၼႆ။ ၶမ်ႈၼႆႉ လူဝ်ႇၵႂႃႇသူင်ႇလိၵ်ႈၼႃႇ လိၵ်ႈၼႆႉ မၼ်းလမ်ႇလွင်ႈ ပဵၼ်လိၵ်ႈမၢၵ်ႇၽိတ်ႉၼႆဝႃႈႁေ လိၵ်ႈဢၼ်ဝႃႈ ၵူၼ်းတၢင်းႁဝ်းၵေႃႈ ပွၵ်ႈႁဵတ်းၼၼ်ၼေႃႈ ပိူၼ်ႈၵူၼ်းယိပ်းၵွင်ႈၶဝ် မႃးပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း လိၵ်ႈၼႆႉ ဢဝ်ၵႂႃႇသူင်ႇၶဝ် ပိူၼ်ႈလိၵ်ႈမၢၵ်ႇၽိတ်ႉ လိၵ်ႈမၢၵ်ႇၵွင်ႈ ႁဵတ်းၼႆ ပေႃးဢမ်ႇသူင်ႇၼႆ ၺႃးတၢမ်ႇ ႁဵတ်းၼႆၼႆႉ ၼေႃႈ။ ၵူၼ်းမိူင်း ၵူၼ်းဝၢၼ်ႈဝႃႈလႄႈ ၵႂႃႇသူင်ႇမၼ်း မႃး ဢၢႆႈၼႆႉ လိၵ်ႈမၢၵ်ႇၽိတ်ႉၼႃႇ ၵႂႃႇသူင်ႇဝၢၼ်ႈတၢင်းပုၼ်ႉ ပေႃးဝႃႈၶမ်ႈၼႆႉၼႆ ဝၢၼ်ႈၼႃႇၶႃႈ လုင်းၵေႇၼႆႉ ဝၢၼ်ႈတၢင်းပုၼ်ႉၼႆႉ ဢူႈ ၶႃႈဢမ်ႇႁတ်း ႁဵတ်းသင်လႃႇ တေလႆႈလတ်းပႃႇႁဵဝ်ႈ ၶႃႈဢမ်ႇႁတ်း ႁဵတ်းသင်လႃႇ ၵႂႃႇလႄႈ လိၵ်ႈမၢၵ်ႇၽိတ်ႉၼႆႉ လိၵ်ႈမၢၵ်ႇၽိတ်ႉၵေႃႈ ၶႃႈဢမ်ႇႁတ်း လိၵ်ႈမၢၵ်ႇၽွတ်ႉၵေႃႈ ၶႃႈဢမ်ႇႁတ်း ႁဵတ်းသင်လႃႇၼႆ တေလႆႈလတ်းပႃႇႁဵဝ်ႈ ၵဝ်ၵူဝ်ၽဵတ်ႇၵဝ် ၼႆဝႃႈ မၼ်းဢီႈသင်ၵေႃႈ ၵဝ်ၵူဝ်ၽဵတ်ႇၵဝ်ဢႃႈ မၼ်းၵူဝ်ၽဵတ်ႇမၼ်းဢိူဝ်ႈ မၼ်းၸၢင်ႈၵူဝ်ၽဵတ်ႇပိူၼ်ႈ။ ၵူႈပွၵ်ႈ ၵူၼ်းတၢင်ႉယၢၼ်းၼႃႇ ၶဝ်မႃးၵႃႉမိူင်းထႆးၼႃႇ မႃးၸွမ်းမႃႉၵူၼ်းၵႃႉၵႃႉၵႂႃႇယေးၶဝ် ပႆတင်းၶမ်ႈတင်းၶိုၼ်းၼႆႉ ႁိူဝ်ႉၼႃႇ တႃႇပွင်ၶဝ်မႃးလိုဝ်ႈဝႃႈ မႃးၽၵ်ႉၽွၼ်ႇၼႆႉ မႃးလိုဝ်ႈ ၶမ်ႈၼႆႉၼေႃႈ ၶိုၼ်းလိုၵ်ႉလိူၼ်လမ် ႁဝ်းၼွၼ်းၵၼ်ၼႆလႄႈ ႁိူဝ်ႉၼႃႇ ၵူၼ်းၵေႃႈႁိူဝ်ႉ မႃႉၵေႃႈႁိူဝ်ႉ ဢေႃႈၼႃႇ ဢွၼ်ၵၼ်ၶျႃႉပၢင်ၶဝ်ႁႂ်ႈၼွၼ်း လပ်းလီၽေႃးၽေႃး ယိၼ်းသဵင်ႁၢင်ႈႁႅၼ်းမဵဝ်း လပ်းလီၼႃႇ။ ၵၢင်ၼႂ် ၽိူဝ်ႇမိူင်းလႅင်းမႃး ဢၢႆႈၵေႃႉတိုၼ်ႇမႃးဢွၼ်တၢင်း ၽိူဝ်ႇလုၵ်ႉၵႂႃႇ ၽိူဝ်ႇတိုၼ်ႇႁႂ်ႈတူၺ်းၼႆ တီႈၶဝ်ၼွၼ်းၼၼ်ႉ ပဵၼ်ၼင်ႇပဵၼ်ပႃႇႁဵဝ်ႈၵေႃႈဝႆႉဝႃႈ ၶဝ်ၼွၼ်းၼိူဝ်ၶုမ်ပႃႇႁဵဝ်ႈ ၶဝ်ဢမ်ႇႁူႉလူးၼေႃႈ။ ဢၢႆႈၵေႃႉၼၼ်ႉ တိုၼ်ႇမႃးလုၵ်ႉ ဢူဝ်ႈ ပဵၼ်ပႃႇႁဵဝ်ႈလႄႈ ၵႂႃႇပူၵ်းတႆးၵေႃႉဝႃႈ ယူႇဝႃႈ တေၵႂႃႇပူၵ်းလူးလႄႈ လုၵ်ႉလႄႈ တီႈႁဝ်းၼွၼ်းၼႆႉ ပဵၼ်ပႃႇႁဵဝ်ႈ သဵင်ၵေႃႈသၼ်ႇတိုၼ်ႈတိုၼ်ႈၼႃႇ။ ၶဝ်ၸိူဝ်းၼၼ်ႉၵေႃႈ တိုၼ်ႇလုၵ်ႉမႃးၵေႃႈ ပႃႇႁဵဝ်ႈၼႆႉ ၼႅတ်ႈႁႅၼ်းၶူဝ်းၶဝ် သွင်ႇပၢႆၵမ်းလဵဝ်။ ၶဝ်ၼွၼ်းတင်းၶိုၼ်းၼၼ်ႉ ၸွင်ႇၶဝ်ၵူဝ် ဢမ်ႇၵူဝ်။ ထိုင်တီႈၶဝ်တိုၼ်ႇမႃး ႁူႉမႃးၵေႃႈ ၸွင်ႇၵူဝ်။ ၶဝ်ၵူဝ်ႁၢင်ႈၼႆ ၶဝ်ၵူဝ်ၽဵတ်ႇၶဝ်။ သေႃးပႃႇၵတႄႉ ၵေႃႉလဵဝ်ၵၼ်ၼႃႇ လုၵ်ႈဢွၼ်ႇၵၼ်ၼႃႇ ယူႇဝႆႉၼႂ်းထိူၼ်ႇၼႆႉ မတ်ႉၸပ်းဝႆႉ ၵၢင်ၶမ်ႈမႃး မႃႁဵဝ် မႃဝွတ်ႈဝေႃႉ မႃလိၼ် မႃထိူၼ်ႇ သမ်ႉမႃးၵိၼ်ၵူၼ်း။ ပေႃးမႃမႃးၵိၼ်ၼႆၵေႃႈ မႃးလၢၵ်ႈၵူၼ်းၼႆႉ ၼိုင်ယိုဝ်းၵေႃႈ ႁႅင်းလႃႈ ၼိုင်ၼိုင်ဢေႈ မၼ်းၵေႃႈၵူဝ်။ ၽိူဝ်ႇတူၺ်းၼႆ မႃမႃးၶူပ်းၵၼ်ယူႇ ႁိမ်းမၼ်းၼၼ်ႉၼႃႇ ငၢၵ်ႈငၢၵ်ႈငိၵ်ႈငိၵ်ႈ။ သေႃးပႃႇၵၼႆႉ ဢူႈမတ်ႉဝႆႉ တိၼ်မၼ်းၵေႃႈမတ်ႉ မိုဝ်းၵေႃႈမတ်ႉ တူဝ်ၵေႃႈမတ်ႉဝႆႉ ၸွင်ႇၸၢင်ႈၼိုင် မၼ်းၸႂ်ႈယႂ်ႇႁၢင်ႈလႆႈ။ ဢၼ်ၸၢင်ႈၼိုင်ၼႆႉ ၵေႃႈမီးႁၢင်ႈ မီးသူပ်းမၼ်းဢၼ်လဵဝ်။ မီးႁၢင်ႈၼႃႇ ၸၢင်ႈၼိုင်။ ပေႃးမႃတေမႃးၶူပ်းႁဝ်းၼႆ တၵႃႇႁဝ်း ႁဝ်းတေယူႇႁဵတ်းၼႆဢႃႈ၊ ႁဝ်းတေလိုပ်ႈဢႃႈ ဢမ်ႇလိုပ်ႈဢႃႈ၊ တေလိုပ်ႈလွႆးလွႆးႁႃႉ လိုပ်ႈႁႅင်းႁႅင်းဢႃႈ။ သင်တေလိုပ်ႈႁႅင်းႁႅင်းလႃႇ၊ လိုပ်ႈတူၺ်းလူး ႁဵတ်းႁိုဝ်လိုပ်ႈ ၸႂ်ႈ ၼႆၼေႃႈ။ သေႃးပႃႇၵလိုပ်ႈမႃၼၼ်ႉ၊ သေႃးပႃႇၵလိုပ်ႈမႃ၊ သေႃးပႃႇၵလိုပ်ႈသင်၊ ၸဝ်ႈသုၶမ်းလိုပ်ႈတႃၼွၼ်း။ ၵမ်းၼၼ်ႉ ထွမ်ႇတြႃး လပ်းတႃထွမ်ႇၼႃႇ ဝႃႈ သႅတ်ႉ ၼႆၵေႃႈ တႃၼွၼ်းၶဝ်ၵေႃႈ ပၢႆႈဢဝ်ၵမ်းၼႆႉ၊ မႃၵေႃႈ ပၢႆႈဢဝ်ၵမ်းၼႆႉၼေႃႈ။ မႃပၢႆႈ သမ်ႉပၢႆႈၵႆဝႃႈ။ ၵူၼ်းၵေႃႉၼႆႉ လိုပ်ႈႁဝ်းလမ်းၵေႃႈ မၼ်းလမ်းၸွမ်း၊ မၢၵ်ႇႁိၼ်ၵေႃႈ ဢမ်ႇသိုင်ႈ၊ ၶွၼ်ႉၵေႃႈ ဢမ်ႇၽၢတ်ႇ။ မႃၶိုၼ်ႈမႃးၸမ် ၶိုၼ်ႈမႃးၶူပ်းၵူၼ်းတၢႆ မၼ်းဢဝ်လိုပ်ႈ သႅတ်ႉ သႅတ်ႉ တူဝ်တင်းၶိုၼ်းၼႃႇ။ မႃၵေႃႈ လႅၼ်ႈဢႃႈ လႅၼ်ႈၶိုၼ်း ၼေႃႈ။ ပေႃးမႃတူဝ်ဢၢင်ႈမႃး ၵတ်းၵႃႈဢူႈၼႆႉ ဢဝ်ဝႆႉတၢင်းတႂ်ႈၼေႃႈ။ သင်ဝႃႈ ဢူႈဢဝ်ဝႆႉတၢင်းၼိူဝ် မႃတေၶူပ်းမၼ်းတၢင်းၼႆႉ ၵူၼ်းတၢႆမၼ်းၵေႃႈ ယႂ်ႇႁဵင်ၼႃႇ။ မႃမႃးၶူပ်း ဢၢင်ႈမႃးၶူပ်းၶႃမၼ်းၼႃႇ။ ပေႃးဢၢင်ႈမႃးၶူပ်းၶႃမၼ်း မႃတၢင်ႇတူဝ် မႃးၶူပ်းပႅတ်ႈတူဝ်ၼၼ်ႉ သွင်တူဝ်ၼၼ်ႉ ႁိမ်ၵၼ် ၽိတ်းၵၼ်ၼႂ်းယုမ်ႈ။ တူဝ်ဢၢင်ႈမႃးၶူပ်းၶႅၼ်မၼ်း မႃတၢင်ႇတူဝ် မႃးၶူပ်းတူဝ်ၼၼ်ႉပႅတ်ႈ တင်းၶိုၼ်း မႃတူဝ်လႂ်ၵေႃႈ ဢမ်ႇမႃးၶူပ်းသေႃးပႃႇၵ။ ၵွပ်ႈသင်ပေႃးၼႆၸိုင် မိူဝ်ႈပူၼ်ႉမႃး 94 ၵမ်ႇၽႃႇၼၼ်ႉ တီႈထမ်ႈၼၼ်ႉၼႆႉ မၼ်းၸၢႆးလႆႈႁဵတ်းၽၵ်းႁၢင်ႈလူႇဝႆႉ ၼႂ်းၸႂ်မၼ်း ဢၼ်မၼ်းလူႇၽၵ်းတူၼၼ်ႉ ယႃႇပေႁႂ်ႈၸဝ်ႈရႁၢၼ်းလႆႈၺႃးႁၢင်ႈ ယႃႇပေလႆႈၺႃးၽေး။ ၵုသူဝ်ႇၼၼ်ႉၼႃႇ မႃးၵုမ်းမၼ်းၸၢႆး မႃဢမ်ႇၶူပ်းမၼ်းၸၢႆး။ ၶဝ်ဝႃႈ မၼ်းလူႇတၢၼ်းၼၼ်ႉ ၸေႇတၼႃႇမၼ်းၼၼ်ႉ မၼ်းၸိုၼ်ႈသႂ်ဢႃႈ။ မၼ်းသွၼ်ၽၢႆႇတူဝ်မၼ်းႁေ ၵူၼ်းလူႇၵူၼ်းတၢၼ်းၼႆႉ ႁဝ်းလူႇတၢၼ်းထဝၢႆၸွႆႈထႅမ်ပိူၼ်ႈၼႆႉ ယႃႇပေသွၼ်ၽၢႆႇႁဝ်း လူဝ်ႇၸွႆႈထႅမ်ပၼ်။ ၵေႃႉၼၼ်ႉ ႁႂ်ႈမၼ်းတဵမ်ထီႈမၼ်းၼႃႇ ႁႂ်ႈမၼ်းတဵမ်ထီႈမၼ်း 100% ႁႂ်ႈမၼ်းတဵမ်ထူၼ်ႈ။ သေႃးပႃႇၵ မၼ်းလူႇၽၵ်းတူၼၼ်ႉၼႆႉ မၼ်းႁဵတ်းၶႅမ်ႉၶႅမ်ႉ ယႃႇပေႁႂ်ႈသိူဝ်ဝႃႈ မီးဝႃႈ မႃးၵဝ်းၸဝ်ႈၼႆႉ မၼ်းတႃႇၸဝ်ႈၼၼ်ႉ တဵမ်တဵမ်ထူၼ်ႈထူၼ်ႈ တႃႇမၼ်း မၼ်းဝူတ်ႈ။ ၵဝ်ပဵၼ်ၸဝ်ႈတႃႇၼၽၵ်းတူ တႅမ်ႈပၼ်ၸိုဝ်ႈၵဝ်ယႂ်ႇယႂ်ႇလႄႈၼႆ ၸွင်ႇဝႃႈ မၼ်းတႅမ်ႈၽၢႆႇမၼ်းလူး မၼ်းဝူၼ်ႉၽၢႆႇပိူၼ်ႈၼႆ ၵူၼ်းႁဵတ်းတၢင်းလူႇမၼ်းလူး ပဵၼ်ၸိူင်ႉၼၼ်ဝႃႈ ၵမ်းၼႆႉ မႃၵေႃႈဢမ်ႇၶူပ်းမၼ်း မၼ်းၸၢႆးၵေႃႈႁႆႈ ၼႂ်းထိူၼ်ႇလူင်တင်းၶိုၼ်း။ ၵႃႇၵတိ မေ ဢၵတိသႃႇ ၵေႃး ဝႃႇ ပၼ်ႇတု ဢပၼ်ႇတုၼေႃး သုသႃႇၼ မိသေႇပႃႇၼသႃႇ ၵေႃး မေ ဢပယတႃႇယၵေႃး။ ၵဝ်ၼႆႉ ႁဵတ်းသင်ၸိုင် သမ်ႉၸၢင်ႈမႃးပဵၼ်ၼႆၼေႃး တမ်ႈတီႈၼႂ်းထိူၼ်ႇလုၵ်ႉလူင် ဢူႉသိုပ်ႇႁဝ်း ဢၼ်ၸိုဝ်ႈပီႈၼွင်ႉႁဝ်းၼၼ်ႉဝႃႈ ၼေႃႈ။ ဢပၼ်ႇတုၼေႃး ဢၼ်ၸိုဝ်ႈပီႈၼွင်ႉဝႃႈ ၼေႃႈ။ ဢူႉသိုပ်ႇမႄႈသိုပ်ႇၼႆႉ ပေႃးဢဝ်ၼႂ်းဝိၼႄးၽြႃးပဵၼ်ၸဝ်ႈဝႃႈၼႆ မၼ်းဢမ်ႇၸႂ်ႈပီႈၼွင်ႉဝႃႈ ၽြႃးပဵၼ်ၸဝ်ႈႁေႃး။ ၼႂ်းဝိၼႄးသင်ႇၶႃႇၸဝ်ႈၶဝ်ၼႆႉ မၼ်းဢမ်ႇၸႂ်ႈပီႈၼွင်ႉ။ ဢူႉသိုပ်ႇႁဝ်း ဢၼ်ၸိုဝ်ႈပီႈၼွင်ႉၵဝ်ၼၼ်ႉ ဢဝ်ၵဝ်မႃးမတ်ႉၸပ်းၵူၼ်းတၢႆ ႁႄႉဝႆႉၵဝ်ၼႂ်းပႃႇႁဵဝ်ႈလူင်ၼႆႉ ၼႂ်းပီႈၼွင်ႉႁဝ်းၼႆႉ ဢမ်ႇမီးၽႂ်မႃးၸွႆႈၵဝ်ႁႃႉၼႆ မၼ်းၸၢႆးႁွင်ႉႁႆႈၸိူင်ႉၼႆ။ သဵင်ႁႆႈမၼ်းၼၼ်ႉ မႄႈမၼ်းၵေႃႈဢမ်ႇငိၼ်း ၽႂ်ၵေႃႈဢမ်ႇငိၼ်း။ ၵူၺ်းၵႃႈဝႃႈ ဢၼ်ငိၼ်းသဵင်မၼ်းၸၢႆးၼၼ်ႉၼႆ ၽြႃးပဵၼ်ၸဝ်ႈသမ်ႉငိၼ်း။ ၽြႃးပဵၼ်ၸဝ်ႈယူႇတီႈဝတ်ႉဝေႇလုဝုၼ်ႇၼႆႉ ငိၼ်းသဵင်ဢွၼ်ႇမၼ်းၸၢႆး။ ဢေႃႈ ၼႆႉပဵၼ်သဵင်ၸၢႆးသေႃးပႃႇၵလႄႈၼႆ ဢူႉသိုပ်ႇမၼ်းၶႂ်ႈမၼ်းတၢႆ ဢဝ်မတ်ႉၸပ်းၵူၼ်းတၢႆ ၶႂ်ႈမႃမႃးၵိၼ်ၵေႃႈ မႃဢမ်ႇၶူပ်းမၼ်း။ မၼ်းၸၢႆးၼႆႉ ပဵၼ်ၵူၼ်းမီးပႃႇရမီႇ ၵိုင်ႇလီ လႆႈပဵၼ်တပႄးၵေႃႈၽြႃး သႃႇဝၵၵေႃႈၽြႃး။ ၽြႃးပဵၼ်ၸဝ်ႈယူႇတီႈၵျွင်းဝေႇလုဝုၼ်ႇၼႆႉ ဢထိၵ်ႉထၢၼ်ၵေႃႈ ဢဝ်ငဝ်းလႅင်းထွင်ႇၵႂႃႇၼႂ်းပႃႇႁဵဝ်ႈ။ ငဝ်းလႅင်းၼႆႉ မိူၼ်ၸိူင်ႉၾႆးသလၢႆႉၼၼ်ႉၼႃႇၼေႃႈ သပွတ်ႉလၢႆႉၼၼ်ႉ ထွင်ႇလူင်းၶဝ်ႈၵႂႃႇၼႂ်းပႃႇႁဵဝ်ႈ လႅင်းၵႂႃႇပဵၼ်မူတ်း။ ပေႃးႁၼ်ငဝ်းလႅင်းမႃးၼႆၵေႃႈ မႃထိူၼ်ႇၸိူဝ်းၼၼ်ႉၵေႃႈ ပၢႆႈမူတ်း။ ၶဝ်ၵေႃႈထၢင်ႇဝႃႈ သူင်သႆႇထၢင်ႇဝႃႈ ပဵၼ်ၵူၼ်းမႃးၼႆ ၶဝ်ၵေႃႈပၢႆႈၶဝ်ႈၼႂ်းထိူၼ်ႇၼႂ်းပႃႇပဵၼ်မူတ်းဢႃႈ။ သေႃးပႃႇၵၵေႃႈ ႁၼ်ငဝ်းလႅင်းမႃးၼႆ ၸႂ်မၼ်းၸၢႆးၵေႃႈၸူမ်းမႃး။ ဢေႃႈ မႄႈၶဝ် ၵူၼ်းၼႂ်းဝၢၼ်ႈၶဝ် တေမႃးဢဝ်ၵဝ်ယူႇ ၾႆးၵေႃႈလႅင်းမႃးၼႆ ၸႂ်ၵူဝ်မၼ်းၵေႃႈႁၢႆၵႂႃႇ။ ၵူဝ်ၼၼ်ႉၼႃႇ ဢၼ်ႁဝ်းၵူဝ်ၼႆႉ ႁဝ်းၵူဝ်မိူဝ်ႈလႂ်ၼႆ ႁဝ်းၵူဝ်မိူဝ်ႈလပ်းသိင်ႇဢိူဝ်ႈ။ ၵူဝ်မိူဝ်ႈလႂ်။ ၵၢင်ဝၼ်းၽႃႉလူင် ၵူဝ်ၽဵတ်ႇၼၼ်ႉ မီးၵူၼ်းႁဝ်းၼႆႉ မၼ်းၵူဝ်မိူဝ်ႈလပ်းသိင်ႇဢိူဝ်ႈ။ ၸွင်ႇၸႂ်ႈ ဢမ်ႇၸႂ်ႈ။ မုၼ်ၸဝ်ႈတၢင်းႁဝ်းတၢင်းယၢၼ်းၼႃႇ ဢႃႇယုၵေႃႈၵႄႇၵေႃႈယႂ်ႇဢႃႈ ပဵၼ်ၸဝ်ႈဢႃးဝၢတ်ႈလူင် ၸဝ်ႈၼင်ႈဝတ်ႉလူင် မၼ်းၸဝ်ႈဢီႈသင် ပေႃးၵၢင်ၶမ်ႈမႃး ႁၢမ်ႈၵူဝ်ၽဵတ်ႇဝႆႉ။ ၵူၼ်းထဝ်ႈႁၢမ်ႈၵႆႉလုၵ်ႉဢွၵ်ႇၼွၵ်ႈ ၵျွင်းသမႆမိူဝ်ႈၵွၼ်ႇၼၼ်ႉသမ်ႉ ၼေႃႈ ဝတ်ႉဝိႁၢၼ်လူင်မိူဝ်ႈၵွၼ်ႇၼၼ်ႉ မၼ်းသမ်ႉ ဢမ်ႇၸႂ်ႈတၼ်းၸႂ်ၸိူင်ႉၼႆလႄႈ ၵူႈဝိႁၢၼ်ပၢၼ်မႂ်ႇၸိူင်ႉၼႆတႄႉ ထၢင်ၼမ်ႉဝႃႈ သုၶႃဝႃႈ မၼ်းမီးယူႇၼႂ်းႁိူၼ်းၵမ်းလဵဝ်လူး ၼႂ်းၵျွင်းဝတ်ႉၼႂ်းၵမ်းလဵဝ်လႄႈ။ ဝိႁၢၼ်လူင်မၼ်းၵေႃႈ ပွၵ်ႈမၼ်းၸိုဝ်ႈ ဝိႁၢၼ်လူင်လင်ယႂ်ႇယႂ်ႇ ပေႃးၶႂ်ႈဢွၵ်ႇၼွၵ်ႈဢွၵ်ႇပၢင်ႇၼႆ လႆႈလူင်းၵႂႃႇၽၢႆႇလင်ဝတ်ႉလႄႈ လၵ်ႉၵႂႃႇၼႂ်းပႃႇႁေ ယဝ်ႉၵေႃႈ ၶဝ်ႈၵႂႃႇၼႂ်းပႃႇထိူၼ်ႇ ပႃႇမႆႉၽုၵ်ႇမႆႉမွင်ႁေ ၵေႃႈမီးထၢင်ႇ ၵေႃႈမီးၵႆၵႆ။ ၸဝ်ႈသြႃႇလူင်ၶႂ်ႈလုၵ်ႉ ပေႃးလုၵ်ႉၵႂႃႇၼႆ မၼ်းၵူဝ်ၽဵတ်ႇ ၵူဝ်ၼေႃႈ။ ယဝ်ႉၵေႃႈ ပူၵ်းၸဝ်ႈသၢင်ႇလူင်ၵေႃႈ ပႆပႅတ်ႇပႃးႁႂ်ႈၸွမ်းသူင်ႇ။ ၸဝ်ႈသၢင်ႇလူင်လႆႈႁႅင်း သမ်ႉလႆႈတႆႈမႆႉပႅၵ်ႇႁေၼႆႉ ၽိုၼ်းပႅၵ်ႇ ၽိုၼ်းၶေႈၼၼ်ႉ တႆႈႁေၵေႃႈ ပႅတ်ႇပႃး ပႅတ်ႇလူၼ်ႈ ၵႂႃႇသူင်ႇမၼ်းၼႃႇ ၽၢႆႇၼႃႈယူႇသွင်ပႃး ၽၢႆႇလင်သွင်ပႃး ၽၢႆႇၶၢင်ႈ ၽၢႆႇၶၢင်ႈသွင်ပႃး ဝႅတ်ႉၼႆႉၵႂႃႇသူင်ႇမၼ်း။ တၢမ်တူဝ်ၸဝ်ႈမႆႉယၢင်ႇ တၢမ်တူဝ်သမ်ႉ ယိပ်းၾႆးထၢတ်ႈလူင် ႁႃႈထွၵ်ႈသွင်လဝ်း ဢတႃႇလဝ်းထွၵ်ႈ